ၶႃႈလႆႈၵႂႃႇႁၼ် ၶလိပ်ႉဝီႇတီႇဢူဝ်ႇႁူဝ်ၼိုင်ႈ ၵဵဝ်ႇၵပ်း ၼႂ်းထႃႈသွင်ယၢင်ႈ တီႈပဵၼ်ၽူႈလီႉၽႆးၼႃႇ ပဵၼ်ၸၢဝ်းယၢင်းၼေႃႈ။ မီးၼွင်ႉၵေႃႉၼိုင်ႈ တီႈႁၼ်ယဝ်ႉၵေႃႈ ဢႃႇရူမ်ႇၶႂ်ႈယဵၼ်လႆႈ ၼမ်ႉတႃပေႃးတူၵ်းဢႃႉၼႃႇ၊ ၼမ်ႉတႃပေႃးၶႂ်ႈတူၵ်း။ ၵူၺ်းၵႃႈ ပီႈၼွင်ႉတႆးႁဝ်း တေၺႃးၸိူင်ႉၼၼ်တင်းၼမ်။ မီးၶဝ် မီးတင်းႁိူၼ်းတင်းယေးၼႆႉ ၶဝ်မီးႁႃႈၵေႃႉ ႁိူၼ်းယေးၶဝ်ၼၼ်ႉၼႃႇ။ ၶဝ်မီးပီႈၼွင်ႉႁႃႈၵေႃႉၶႃႈၼႃႇ။ ၵႂႃႇႁဵတ်းသိုၵ်းသၢမ်ၵေႃႉ ၺႃးမၢၵ်ႇတီႈႁိူၼ်းၵေႃႉ ၶဝ်ပီႈၼွင်ႉၼႆႉၼႃႇ ပေႃႈမႄႈၶဝ်ၵေႃႈ တၢႆမူတ်းဢႃႉ ၺႃးမၢၵ်ႇမၢၼ်ႈၼၼ်ႉလႄႈ ၼႂ်းႁိူၼ်းၶဝ်ၼႆႉ လွတ်ႈမၼ်းၵေႃႉလဵဝ်ၶႃႈ။ မီးၼွင်ႉၼၼ်ႉၵေႃႉလဵဝ်။ ဢၼ်ၼႆႉပဵၼ် BBC ပဵၼ်တၢင်ႇပရထဵတ်ႈ ပိူၼ်ႈၼႃႇ သမ်ၽၢတ်ႈ ပိူၼ်ႈၵေႃႈ သွပ်ႇထၢမ်တူၺ်းၼေႃႈ။ ပီႈဢၢႆႈၵေႃႈ ၵႂႃႇႁဵတ်းသိုၵ်းၵႂႃႇ တႃႇၵေႃႉၼႆႉ ဢဝ်ႁႃလၢႆပႅတ်ႈ ဢမ်ႇႁူႉၼႃႇ တၢႆႁႃႉလိပ်း ဢမ်ႇႁူႉ။ ၺႃးမၢၵ်ႇႁႃႉၼႆ ပိူၼ်ႈၺႃးၶဝ်ႈၵႂႃႇတိုၵ်းၵၼ် ႁၢဝ်ႈႁႅင်းလႄႈ ႁႃပႅတ်ႈ။ ဢၼ်ၶႃႈဝူၼ်ႉထိုင်ၼႆႉ မၼ်းၵိုတ်းမၼ်းၵေႃႉလဵဝ် ဢသၢၵ်ႈၵွၼ်ႇ 11 12 တေႃႈလဵဝ်ၼႆႉၼႃႇ။ မိူဝ်ႈမႃးလႄႈ မိူဝ်ႈ 5 6 7 ၼႆႉ မႃးၸွမ်း ပိူၼ်ႈလဵင်ႉႁႂ်ႈၼႃႇ ပိူၼ်ႈၵဵပ်းမႃး မႃးလဵင်ႉႁႂ်ႈၼႃႇ ၼႆၵေႃႈ ယူႇၸွမ်းပိူၼ်ႈမႃးႁႂ်ႈၼႃႇ။ ၼႃႈပေႃႈမႄႈမၼ်းၼၼ်ႉ မၼ်းဢမ်ႇတွင်းလီၵၼ်ၶႃႈၼႃႇ ဝႃႈပဵၼ်ၸိူင်ႉႁိုဝ်။ မၼ်းႁူႉဢိတ်း ၶႅပ်းႁၢင်ႈၸိူဝ်းၼႆႉၵေႃႈ မီးဢိတ်း။ ဢၼ်ၼႆႉ ၵဵဝ်ႇၵပ်းၶိူဝ်းယေးၶဝ်ၼႆႉ မၼ်းႁူႉဢိတ်း။ ပေႃးလၢတ်ႈၵေႃႈ ၼမ်ႉတႃလႆ ၼမ်ႉတႃပေႃးၶႂ်ႈလႆ။ ဢၼ်ၼႆႉၼႆႉ ပဵၼ်ပီႈၼွင်ႉတႆးႁဝ်းၵေႃႈ တေၺႃးၸိူင်ႉၼႆတင်းၼမ်။ ဢၼ်ၼႆႉ ၶၼႃႇတီႈဢၼ်မၢၼ်ႈႁဵတ်းပၼ်ႁဝ်း မၢၼ်ႈႁဵတ်းပၼ်ပီႈၼွင်ႉလုၵ်ႉၽိုၼ်ႉ ၼႂ်းၸုမ်းလုၵ်ႉၽိုၼ်ႉႁဝ်း တီႈဢၼ်လႆႈၺႃး ဢမ်ႇၸႂ်ႈၸုမ်းလုၵ်ႉၽိုၼ်ႉဢႃႉ ၼႂ်းမိူင်းႁဝ်းဢႃႉ ၶဝ်ၵေႃႈဝႃႈပဵၼ်မိူင်းယၢင်းၶဝ်ၼႆႉ ဢၼ်တီႈၶဝ်တေႃႇသူႈမႃး ထိုင်ၵေႃႈထိုင်မၼ်းမိူဝ်ႈၼႆႉ ၵပ်း KNU ၶဝ်ၸိူဝ်းၼႆႉ KNLA ၶဝ်ၸိူဝ်းၼႆႉ ပဵၼ်ယၢင်း ပဵၼ်လၢႆလၢႆၸုမ်း တီႈၶဝ်တေႃႇသူႈမႃးၸွမ်းမၢၼ်ႈဝႆႉ ၵူႈဝၼ်းၼႆႉ ၶဝ်ဝႃႈ ၼႂ်းမူႇဝၢၼ်ႈၶဝ်ၼႆႉ မီးၵူၼ်းယူႇ ပၢၵ်ႇပၢႆ ဢၼ်လွတ်ႈၼႆႉ မွၵ်ႈၵႃႈ 30 40 ၼႆဝႃႇ ၼႂ်းမူႇဝၢၼ်ႈၼႃႇ။ ၸဝ်ႈၵဝ်ႇၺႃးမၢၵ်ႇၼႆႉ ယူႇဢမ်ႇလႆႈၼႃႇ ၶဝ်လႆႈပၢႆႈမႃးယူႇၼႂ်းတႃႈသွင်ယၢင်ႇၼႆႉ တီႈၸႃႉလေႃးသူင်ႇၵႂႃႇတီႈပရထဵတ်ႈထီႉသၢမ် မၼ်းၼၼ်ႉ မၼ်းၵေႃႈပဵၼ်ၽူႈလီႉၽႆး ၵႂႃႇဢမေႇရိၵႃးႁႃႉ ၵႂႃႇဢေႃႉသတြေးလီးယႃးၼႆ ၼမ်ၼႃႇၶႃႈ ယၢင်းၶဝ်ၼႆႉၼႃႇ။ ဢၼ်ၼႆႉ ထၢင်ႇလႆႈၵႂႃႇ ဢၼ်ၼၼ်ႉ မႃးယူႇၼႂ်းဝႃႈ တေႃႈလဵဝ်ၼႆႉ မိူဝ်ႈမႃး 5 ပီ တေႃႈလဵဝ်ၼႆႉ မႃးယူႇလႆႈ 7 8 ပီ ၵေႃႈၶႂ်ႈဝႃႈ 10 ၵေႃႈ လၢႆပီယူႇ 10 ပၢႆယူႇ ဢသၢၵ်ႈၼႆႉ တေႃႈလဵဝ်ၼႆႉၼႃႇ။ ပဵၼ်ၸိူင်ႉၼႆၶႃႈ။ ဢၼ်ၼႆႉ ၶႃႈဝူၼ်ႉထိုင်ဝႃႈ ပီႈၼွင်ႉတႆးႁဝ်း ဢၼ်လႆႈၽၢတ်ႇဝၢၼ်ႈၽၢတ်ႇမိူင်း ၽၢတ်ႇယၢၼ်ႁိူၼ်းယေးႁဝ်း မႃးယူႇၼႂ်းမိူင်းထႆးၵေႃႈလီ မိူင်းမႃႇလေးသျႃးၵေႃႈလီ သိင်ႇၵပူဝ်ႇၵေႃႈလီ ၵႂႃႇမိူင်းၶႄႇပိူၼ်ႈၵေႃႈလီ ၵမ်ႈပႃႈၼမ်ၵေႃႈ တေၺႃးၸိူင်ႉၼႆဢႃႉ ၺႃးၸိူင်ႉၼႆၵေႃႈ ပၢႆႈတၢင်းတုၵ်ႉၶ။ ဢၼ်ၼႆႉ တီႈဢၼ်ၶႂ်ႈမွၵ်ႇထိုင်ၵူၼ်းလူင်တႆးဝႃႈ ႁႂ်ႈတူၺ်း တေႃႇသူႈ ၶဝ်တေႃႇသူႈၼႆႉ ယၢင်းၶဝ်ၼႆႉ တုၵ်ႉၶၼႃႇႁႃႉ။ ၵူၺ်းၵႃႈ ၶဝ်ဢမ်ႇပႅတ်ႈၵၼ် ၶဝ်ဢမ်ႇပႅတ်ႈၵၼ်။ ၶဝ်ၵႂႃႇယူႇမိူင်းၼွၵ်ႈၼႆႉ ၶဝ်ၵေႃႈမီးငိုၼ်းၵႂႃႇ ၶဝ်သူင်ႇမႃးၼႆႉ တႃႇၸွႆႈတပ်ႉသိုၵ်းၶဝ်ၼႆႉ ပိူၼ်ႈၵေႃႈၸွႆႈၼႆႉ။ ၵူၺ်းၵႃႈ တပ်ႉသိုၵ်းၶဝ်ၵေႃႈ တိုၵ်းတႄႉ ၶဝ်ၵေႃႈၶၢမ်ႇတုၵ်ႉၶတႄႉ တၢႆၵူႈဝၼ်း ၶဝ်တိုၵ်းမၢၼ်ႈၼၼ်ႉၼႃႇ။ ၶဝ်တေႃႇသူႈမႃးၼႆႉ တေႃႇထိုင်ဝၼ်းမိူဝ်ႈၼႆႉႁႃႉ တေႃႇသူႈမႃးလၢႆသိပ်းပီၵေႃႈ ၵူၺ်းၵႃႈ ဝၼ်းမိူဝ်ႈၼႆႉ ၶဝ်ၵိုတ်းဝႃႈ ၶဝ်ဢမ်ႇၵိုတ်းႁႃႉ ၶဝ်တေႃႇတိုၵ်းႁႆႈလႄႈၼႆႉ ၶရီၼီႇၶဝ်ၸိူဝ်းၼႃႇ တင်းယၢင်း တင်း KNU တင်းၶွင်ပူႇမႄႈၶဝ်ၸိူဝ်းၼႆႉ ၶႂ်ႈမွၵ်ႇထိုင်ၵူၼ်းလူင်တႆးဝႃႈ ဝၼ်းမိူဝ်ႈၼႆႉၼႆႉ ႁႂ်ႈဢဝ်သူၸဝ်ႈဝူၼ်ႉထိုင် လွင်ႈၵူၼ်းတီႈႁဝ်းပၢႆႈၵူႈဝၼ်း ၵူႈဝၼ်းၼႆႉ ႁႂ်ႈသူၸဝ်ႈဝူၼ်ႉႁၼ် လွင်ႈၸိူဝ်းၼႆႉ။ မိူၼ်ထိုင်ဝႃႈ သိုၵ်းတႆးႁဝ်းဝၼ်းမိူဝ်ႈၼႆႉၵေႃႈ မိူၼ်ပိူၼ်ႈႁဵတ်း ၶဝ်ႁွင်ႉဝႃႈ ပႆၸွမ်းၼမ်ႉ ဢၼ်ဝႃႈၼႆႉ မိူၼ်ႁဵတ်းငူးလိူမ်ပႂ်ႉၶွၼ်ႉ ပႆၸွမ်းၼမ်ႉ ပႆၸွမ်းၼမ်ႉႁိုဝ်လႃႇ ပႆၶႂၢင်ၼမ်ႉ မိူၼ်ၸိူင်ႉဝႃႈ တေတိုၵ်းမၢၼ်ႈၵေႃႈဢမ်ႇတိုၵ်း ယူႇဝႆႉတဵတ်ႈတဵတ်ႈႁဵတ်းၼၼ်ၼႃႇ ယူႇဝႆႉတဵတ်ႈတဵတ်ႈ။ ၵူၺ်းၵႃႈ ဢၼ်ၸုမ်းလုၵ်ႉၽိုၼ်ႉၼႆႉ ဢၼ်ပိူၼ်ႈတိုၵ်းၵၼ်မိူဝ်ႈၼႆႉ ပိူၼ်ႈဢမ်ႇတူၺ်းတႆးဝႃႈ ပိူၼ်ႈဝူၼ်ႉဝႃႈ တႆးႁဝ်းၼႆႉ ဢမ်ႇဢၢၼ်းဢဝ်မိူင်းတႆးတႄႉတႄႉ ပိူၼ်ႈတေဝူၼ်ႉၸိူင်ႉၼႆ။ ၵူၼ်းမိူင်းတႆးႁဝ်းတေဝႃႈၼၼ်ၼႃႇ ၵူၼ်းသိုၵ်းတႆးႁဝ်းၼႆႉ ဢၼ်ပဵၼ်ၵူၼ်း ပိူၼ်ႈဝၢင်းတႆးႁဝ်းၼႃႇ ၸၢဝ်းၶိူဝ်းတႆးႁဝ်းၼႆႉ ပိူၼ်ႈဝႃႈ ဢၼ်ၶဝ်ၶႃႈလႆႈတူၺ်းၶၢဝ်ႇလၢႆလၢႆၵေႃႉ လၢႆလၢႆၸုမ်းၼႆႉ ဝၼ်းမိူဝ်ႈၼႆႉၼႆႉ ၼႂ်းမိူင်းထႆးၼႆႉ ပိူၼ်ႈၵေႃႈဝႃႈ သိုၵ်းတႆး တူဝ်ၼႆႉ ပႆႇၸၢင်ႈတူင်ႉတူဝ်လႆႈ ဢမ်ႇႁတ်းတူင်ႉတူဝ်လႆႈတင်းလၢႆၼႆဝႃႇ။ ထႅင်ႈဢိတ်းမႃး ၵူဝ်ပဵၼ်ၶီႈၶႃႈၸၢဝ်းၶိူဝ်းၶဝ်ၵႂႃႇထႅင်ႈၼႆဝႃႇ။ ပဵၼ်သဝႃႇ တိုၵ်းမၢၼ်ႈၵူၼ်ႇၵေႃႈ ၵူဝ်တႆးႁဝ်းတေလႆႈယူႇတႂ်ႈၸၢဝ်းၶိူဝ်း ၵူဝ်းၵၢင်ႉၶဝ်ၸိူဝ်းၼႆႉ မႃးဢုပ်ႉထႅင်ႈၼႆဝႃႇ။ ယွၼ်ႉပိူဝ်ႈဝႃႈ တႆးႁဝ်းၼႆႉ ႁဵတ်းသင် လၢႆလၢႆၶၢဝ်ႇ ပိူၼ်ႈဝႃႈၼၼ်ႉၼႃႇ မၼ်းၵႂႃႇတၢင်းၼႃႈ သမ်ႉထွႆလင် ၵိုတ်းဝႆႉႁဵတ်းၼၼ်ၼႃႇ ယဵၼ်ဝႆႉႁဵတ်းၼၼ်ၼႃႇ။ တေႁဵတ်းသင်ၵေႃႈ ဢမ်ႇႁဵတ်းဢႃႈ။ မိူၼ်ၸိူင်ႉဝႃႈ ၼိမ်ၸိုင်ႈၸိုင်ႈဝႆႉ မိူၼ်ၼင်ႇၼမ်ႉယိုင်ႈၼႂ်းၼွင်ဢႃႈၼႃႇ၊ တေယိုင်ႈၵေႃႈဢမ်ႇယိုင်ႈ၊ တေယွမ်းၵေႃႈဢမ်ႇယွမ်း၊ တေၶိုၼ်ႈၵေႃႈဢမ်ႇၶိုၼ်ႈၼႃႇ၊ ယိုင်ႈဝႆႉႁဵတ်းၼၼ်လႄႈ ပႂ်ႉႁဵတ်းၼၼ်။ မိူၼ်ၸိူင်ႉ မၼ်းၵႂႃႇတၢင်းၼႃႈ၊ ၵၢၼ်သင်ၵေႃႈ ၵၢၼ်မိူင်း ၵၢၼ်သင်ၵေႃႈ မၼ်းၵႂႃႇတၢင်းၼႃႈလႆႈ။ ဢဝ်ၶမ်ဝႆႉႁဵတ်းၼၼ်ၼႆႉ တီႈမိူဝ်ႈၶမ်မၼ်း တီႈမိူဝ်ႈ ၶဝ်ၵေႃႈတိုၼ်းလၢတ်ႈၼႃႇ တွၵ်ႇတိူဝ်ႇၶဝ်လၢႆလၢႆၸဝ်ႈဝႃႈ တီႈမိူဝ်ႈဢၼ် SSPP ၼႆႉ ၵႂႃႇႁွင်ႉပိူၼ်ႈမႃး မၼ်းလမ်းၶူဝ်းလၢႆးပႆလႄႈ တီႈမိူဝ်ႈၼၼ်ႉမႃးၼႆႉ ၽုင်တၵူဝ်းၵႆႇတႆးၵေႃႈတူၵ်း ၶဝ်ၵေႃႈဝႃႈၼၼ်ၼႃႇ။ တႆးၵေႃႈ ၶဝ်ၵေႃႈဝႃႈ သိုၵ်းၶူဝ်းလၢႆးၼႆႉ ၶဝ်ႁွင်ႉဝႃႈ သေႁႅင်းၸႂ်ၼမ် သုမ်း ႁႅင်းၸႂ်ၵေႃႈ တူၵ်းသုမ်းၼမ်။ ၵမ်းၼႆႉ ယၢင်ႇၸိူင်ႉဝႃႈ သိုၵ်းၶူဝ်းၶဵဝ် SSPP ၵေႃႈ ၶဝ်ဝႃႈ လၢတ်ႈၶျၢၼ်ႇၼိူဝ်ၼႆႉၼေႃႈ တွၵ်ႇတိူဝ်ႇ ပိူၼ်ႈမႃးဝိၶေႃႉ လၢႆလၢႆၸဝ်ႈ တီႈႁႃလႄႈ ႁၼ်ၵႂႃႇထွမ်ႇမၼ်းၼႆႉၼႃႇ။ ၶဝ်ၵေႃႈဝႃႈ လႆႈလႅၼ်ႈၸွမ်းၼႂ်းမုၵ်ႉၸုမ်းပိူၼ်ႈသင်ႇႁႂ်ႈၼႆႉ ၶဝ်ဝႃႈ လႆႈလႅၼ်ႈၸွမ်းမုၵ်ႉၸုမ်းပိူၼ်ႈသင်ႇ မိူၼ်ၸိူင်ႉဝႃႈ ယူႇၼႂ်းၸုမ်း SPC ၼႂ်းၸုမ်းၶွမ်ႇမိဝ်ႇၼိတ်ႉ ၼႂ်းၸုမ်းယၢင်ႇၶဝ်ၼၼ်ႉၼႃႇ ၶဝ်သင်ႇႁႂ်ႈဢဝ်လႄႈ ဢဝ်မုၵ်ႉၸုမ်းပႃႈ ဢဝ်မုၵ်ႉၸုမ်းပႃႈလုမ်းလုမ်းၼႆႉ ဢမ်ႇႁတ်းၶႅင်တေႃႇပိူၼ်ႈၼႆႉ ဝၼ်းမိူဝ်ႈၼႆႉ ၶဝ်ပိူၼ်ႈၵေႃႈဝႃႈၼၼ်ၼႃႇ။ ၵမ်းၼႆႉ ႁဵတ်းႁႂ်ႈၵူၼ်းမိူင်းၼႆႉ ဢၼ်ယုမ်ႇယမ်ၼႂ်းသိုၵ်းတႆးၵေႃႈ ဢေႇလူင်း ၵူၼ်းဢၼ်ၶႂ်ႈယူႇၼႂ်းမိူင်းတႆးၵေႃႈ ၽိူမ်ႉၶိုၼ်ႈထႅင်ႈ။ ၵူၼ်းဢၼ်ၶႂ်ႈပၢႆႈ ဢမ်ႇႁၼ်လွင်ႈၶိုၼ်ႈၼႃႈ လွင်ႈတၢင်းတူဝ်းတွၼ်းၵႂႃႇတၢင်းၼႃႈႁဝ်းလႄႈ ပၢႆႈၵေႃႈမီးတင်းၼမ်။ လမ်ႇလီမိူဝ်ႇလီၸၢတ်ႈ လွင်ႈဢၼ်တႆးႁႃတၢင်းၽိတ်းသႂ်ႇၵၼ် ဢမ်ႇၶႂ်ႈယွမ်းႁပ်ႉ ဢမ်ႇၶႂ်ႈယွမ်းႁပ်ႉ ၸုမ်းလႄႈၸုမ်းဢႃႈ ၼႆႉပဵၼ်ၸိူင်ႉၼႆ ၵေႃႈႁဵတ်းႁႂ်ႈၵူၼ်းမိူင်းပၢႆႈၼႆႉ ဢၼ်ၼႆႉ ၶဝ်ဝိၶေႃႉပဵၼ်တွၵ်ႇတိူဝ်ႇၶဝ်ၸိူင်ႉၼႆ။ ၵူၺ်းၵႃႈ ၶဝ်ဝႃႈသင်လႃႇၼႆဝႃႈ ဢၼ်တေႃႇသူႈတႄႉတႄႉဝႃႈလႄႈ တိုၵ်းတေႃးဝၼ်းမိူဝ်ႈၼႆႉၼႆႉ ၶဝ်ဝႃႈ ဢၼ်လီယုၵ်ႉယွင်ႈၼႆႉ ပဵၼ်ယၢင်းၼႆဝႃႈ ပဵၼ်သိုၵ်းယၢင်း လီဢဝ်ၼမ်ႉၸႂ်လီ ၶဝ်ဝႃႈၼႆ ၶဝ်လၢတ်ႈၼႆၼႃႇ ဢမ်ႇၸႂ်ႈၶႃႈလၢတ်ႈၼၼ်ႉၼႃႇ။ ၶႃႈမႃးလၢတ်ႈၼႆ ၶဝ်ဝႃႈ ၶႃႈဢမ်ႇၸႂ်ႈဝႃႈ ၵႂႃႇယွင်ႈယၢင်းႁႂ်ႈမႃးသႄႉတႆး။ ၵူၺ်းၵႃႈ မၼ်းၵေႃႈ ၶႃႈဢဝ်မႃးၶႆႈၼႄ ပီႈၼွင်ႉတႆးႁဝ်းဝႃႈ တႆးႁဝ်းၼႆႉ ပိူၼ်ႈႁဵတ်းသင်ႁဝ်းၵေႃႈ ႁဝ်းမိူၼ်ႁဝ်းဢမ်ႇႁူႉၸၵ်းၸဵပ်းၼႆႉ ၵူၼ်းၶႃႈၼႆႉ ဢၼ်ၶႃႈဝႃႈ ပၢႆးဝူၼ်ႉၶႃႈၼႃႇ။ ပိူၼ်ႈႁဵတ်းၼင်ႇၵူၼ်းဝၢၼ်ႈၵူၼ်းမိူင်းၵေႃႈ ႁဝ်းဢမ်ႇႁူႉၸၵ်းၸဵပ်း ႁဝ်းဢမ်ႇႁူႉၸၵ်းၵႅၼ်ႇတႅၼ်း။ ပိူၼ်ႈမႃးပေႃႉၵွင်ပေႃႉမွင်း ပေႃႉၸွမ်ပိဝ်တႆးႁဝ်း ၽဝ်ဝၢၼ်ႈၽဝ်ဝဵင်းႁဝ်း ၸိူဝ်းၼႆႉၵေႃႈ မိူၼ်ၸိူင်ႉၵူၼ်းလူင်ႁဝ်း ၵူၼ်းလူင်ႁဝ်းဝႃႈ တပ်ႉသိုၵ်းႁဝ်းဝႃႈၼႆႉ ဢမ်ႇႁတ်းဢွၵ်ႇလိတ်ႈသၢၼ်ၶတ်း ဢမ်ႇႁတ်းၵႂႃႇပျႃးၼႄ ဢမ်ႇႁတ်းၵႂႃႇႁႆႇပိူၼ်ႈ ဢမ်ႇႁတ်းၵႂႃႇဝၢင်းပိူၼ်ႈၼႆႉ မၼ်းမိူၼ်ၼၼ်။ ႁဵတ်းႁႂ်ႈၽုင်တၵူဝ်းတႆးႁဝ်းၼႆႉ ၵူၼ်းမိူင်းတႆးႁဝ်း ယုမ်ႇယမ်ၼႂ်းတပ်ႉသိုၵ်းႁဝ်းဢေႇလူင် လႄႈၵေႃႈ ဢမ်ႇမၼ်ႈၸႂ်ဢႃႈ ဢမ်ႇယုမ်ႇယမ်ၼႃႇ ဢမ်ႇယုမ်ႇၸႂ်ဝႃႈ ၶဝ်ဢမ်ႇဢတ်းတိုၵ်းၵႂႃႇဝၢၼ်ႈမိူင်းၼႆႉ မၼ်းဢဝ်ဝူၼ်ႉၸိူင်ႉၼၼ်ၵႂႃႇပႅတ်ႈ။ ၶဝ်ႁဵတ်းဢဝ်တႃႇတူဝ်ၶဝ်ဝႆႉၼႆႉ ဢဝ်ပဵၼ်ၵူၼ်းမိူင်း ဢဝ်ပဵၼ်ဝူၼ်ႉလွင်ႈၼႆႉၵႂႃႇပႅတ်ႈ။ ဢၼ်ၼႆႉပဵၼ်ဝိၶေႃႉ ပဵၼ်တွၵ်ႇတိူဝ်ႇ ပိူၼ်ႈဝိၶေႃႉမႃးၼႃႇ တီႈၵူၼ်းတႆးႁဝ်းၼႆႉ ပၢႆႈၶဝ်ႈမႃးမိူင်းထႆးၼႆႉၼၼ်ႉၼႃႇ။ ဢၼ်မႃးၺွပ်းဝႆႉလႄႈ ၶႂ်ႈဝႃႈ ပၢၵ်ႇၵေႃႈမီးယူႇမွၵ်ႈ 30 ဢၼ်ၼႆႉ ၺႃးၺွပ်း ၺႃးဢမ်ႇထိုင်ပဝ်ႉမၢႆ ဢမ်ႇထိုင်တီႈလႄႈ ၺႃးၺွပ်း ပဵၼ်ၸိူင်ႉၼၼ်။ ဝၼ်းမိူဝ်ႈၼႆႉ ၵူႈပွၵ်ႈၼႆႉ ယင်းမီးၵူၼ်းထဝ်ႈ ၵူၼ်းထဝ်ႈလႄႈ ပေႃႈမႄႈမႄႈၼႆႉ မိူဝ်ႈၵူႈပွၵ်ႈၼႆႉ ပိူၼ်ႈဢဝ်ဝႆႉတၢင်းႁိူၼ်းၼေႃႈ။ ၵူၼ်းမႃးမိူင်းထႆးၵေႃႈ တေသူင်ႇငိုၼ်းမိူဝ်းႁႃ ႁဵတ်းႁိူၼ်းႁဵတ်းယေး။ ၵူၺ်းၵႃႈ ဝၼ်းမိူဝ်ႈၼႆႉ ဢမ်ႇၸႂ်ႈၸိူင်ႉၼၼ်ၶႃႈၼႃႇ။ ၼႆႉၶႃႈ ၽွင်ႈထိုင်ၵူၼ်းလူင်တႆးႁဝ်းလႄႈ ၸၢဝ်းၶိူဝ်းတႆးၵူႈၸုမ်း မိူဝ်းဢဝ်ပေႃႈဢဝ်မႄႈမႃး ဝၼ်းမိူဝ်ႈၼႆႉ ဢဝ်ပီႈဢဝ်ၼွင်ႉ ဢဝ်ၸၢဝ်းၶိူဝ်းၶဝ်ႈမႃး ၼင်ႇႁိုဝ်ႁဵတ်းသင်လႃႇ ၼင်ႇႁိုဝ်တေၵူၼ်းတေမႃးယူႇတၢင်းလႂ် တေလႆႈႁဵတ်းၵၢၼ်ၵျေႃႇသိူဝ်းသိူဝ်း လႆႈမႆႈၸႂ်တၢင်းဝုၼ်ႉ။ မၢင်ၵေႃႉၼႆႉ မိူဝ်းႁဵတ်းႁိူၼ်းႁဵတ်းယေး တူၺ်းၼၼ်ႉ ပၢႆးဝႃႈၼႆ ႁိူၼ်းယႂ်ႇႁိူၼ်းလူင် ဢၼ်ႁၢမ်းၼၼ်ႉၼႃႇ ဢၼ်လႂ်လႂ်ၶေႃႈၵႂႃႇထၢႆႇၼၼ်ႉ ပိူၼ်ႈၵေႃႈႁၼ်ထၢႆႇမႃးတင်းၼမ်။ ဢၼ်ၼႆႉပဵၼ်လွင်ႈတီႈဝႃႈ ႁဝ်း ဢၼ်ၼႆႉ တီႈႁဝ်းသုမ်း ႁဝ်းသုမ်းထႅင်ႈဝႃႈၼၼ်။ ၼိုင်ႈ ႁဝ်းဢမ်ႇၵႅတ်ႇၶႄၵူၼ်းမိူင်း၊ ၵႃႈသွင် ႁဝ်းၵႂႃႇႁွင်ႉမၼ်း လိုပ်ႈၶိူဝ်းႁဝ်းၵၼ်ၶိုၼ်းၼႆ။ သမ်ႉၼႄၵၢဝ်ႇလီဝႃႈ မႂ်းပဵၼ်ၶူဝ်းလၢႆး ပဵၼ်ၸႂ်ၶူဝ်းၼႆႉၶူဝ်းၼႆႉၼႆ ႁဵတ်းႁႂ်ႈၵူၼ်းမိူင်းႁဝ်းပၢႆႈၼႆ။ တၢင်းပွတ်းႁွင်ႇၼႆႉ ႁၢမ်းပဵၼ်လၢႆသိပ်းဝၢၼ်ႈ။ ၼၼ်ႉႁဝ်းဢမ်ႇသိုပ်ႇၸႂ်ႉပၢႆႈၶိုၼ်းဝႃႈ ပဵၼ်ၸႂ်ၸုမ်းၼႆႉၸုမ်းၼႆႉၼႆ ပိူၼ်ႈလိုပ်ႈႁဝ်းၵေႃႈ ၶိုၼ်းလိုပ်ႈမၼ်းၶိုၼ်းၼႆ ႁဵတ်းႁႂ်ႈ သတ်ႉထႃးဢၼ်ၼၼ်ႉ ၵႂၢမ်းယုမ်ႇယမ်ၼႂ်းတပ်ႉသိုၵ်းႁဝ်း ဢမ်ႇဝႃႈၸုမ်းလႂ်ဢႃႈ ဢဝ်ဢေႇလူင်းပႅတ်ႈ။ ယွၼ်ႉပိူဝ်ႈႁဝ်းဢမ်ႇတူင်ႉၼိုင် ႁဝ်းဢမ်ႇၶပ်းၶိုင် ႁဝ်းဢမ်ႇႁႄႉၵင်ႈပၼ်ၵူၼ်းဝၢၼ်ႈၵူၼ်းမိူင်း ၵူၼ်းမိူင်းႁဝ်းဢမ်ႇလႆႈၸႂ် ၸႂ်ၵႂႃႇႁဝ်းဢေႇ ၵႃႈသမ်ႉထႅင်ႈ ဢမ်ႇလီမိူဝ်ႇလီၸၢၼ်းၼႃႇ။ မိူဝ်ႈလႂ်ၵေႃႈ လွင်ႈတႆးတေႃႇတႆး ဢမ်ႇၵႃး လွင်ႈမိူဝ်ႈလႂ်ၵေႃႈ ပိူၼ်ႈမႃးႁဵတ်းႁၢင်ႈၵူၼ်းဝၢၼ်ႈၵူၼ်းမိူင်းတႆးႁဝ်းၵေႃႈ မီးသိုၵ်းၸုမ်းလႂ်မႃးဢဝ်ပုၼ်ႈၽွၼ်းသင်ၵႄႈလိတ်ႈလႆႈဢႃႈ။ မိူၼ်ႁဝ်းမီးသိုၵ်းၵေႃႈ ပိူၼ်ႈမီးဢႃႈ ဝၼ်းမိူဝ်ႈၼႆႉ ပဵၼ်ၸိူင်ႉၼၼ်။ မၼ်းလႆႈယုမ်ႇယမ်ၼႃႇ ၼမ်ႉၸႂ်သိုၵ်း ဢမ်ႇၸႂ်ႈဝႃႈ ၵဝ်ၶႃႈသႄႉသိုၵ်းတႆးလႄႈ ယွင်ႈပိူၼ်ႈ ဢမ်ႇၸႂ်ႈၶႃႈၼႃႇ။ မၼ်းပဵၼ်ၸိူင်ႉၼၼ်တႄႉ။ လွင်ႈဢၼ်ၼႆႉ မၼ်းပဵၼ်ၸိူင်ႉၼၼ်တႄႉ။ ၵူၼ်းၵႃႈၵူၼ်းၵေႃႈ လူဝ်ႇလႆႈယွမ်းႁပ်ႉ ၼႂ်းတပ်ႉသိုၵ်းၼႃႇ။ လွင်ႈၼႆႉၼႆႉ သင်ၸိူဝ်ႉဝႃႈ ႁဝ်းဢမ်ႇႁူမ်ႈၵၼ်လႆႈၵေႃႈ ယႃႇပိူၼ်ႈမႃးပိင်ႇၶိူဝ်းႁဝ်း။ ႁဝ်းလူဝ်ႇလႆႈႁႄႉၵင်ႈ မၼ်းၸဝ်ႈၶိူဝ်း ပိူၼ်ႈမႃးႁဵတ်းတၢင်းၵူၼ်းၼၼ်ႉၵူၼ်းမိူင်းႁဝ်းၼႆႉ ႁဝ်းလူဝ်ႇလႆႈၸၢမ်းသွၵ်ႈၸၢမ်းႁႃ ပူၼ်ႉၵၼ်တၢင်ႇၼႆႉ။ ဢၼ်ၼႆႉ ပေႃးၵႂႃႇတၢင်ႇၼေႃႈ ပႂ်ႉတၢင်းၼိူဝ်မႃး ပႂ်ႉတၢင်းၼိူဝ် ပႆႇဝႃႈမႃး မၼ်းၸၢင်ႈႁဵတ်းလႆႈၼႆႉ။ ပဵၼ်ၸုမ်းၼႆႉၸုမ်းၼႆႉယူႇၼႆႉ မၼ်းၵႂႃႇသိုပ်ႇၵႂႃႇထႅင်ႈဢႃႈ မၼ်းၵႂႃႇၵိုတ်းပႅတ်ႈ ၵိုတ်းပႅတ်ႈၵၼ်ၼၼ်ႉၼႆႉ မၼ်းႁဵတ်းႁႂ်ႈၵူၼ်းမိူဝ်ႈလဵဝ် ဢၼ်ၵၼ်ဢဝ် ဝၼ်းမိူဝ်ႈၼႆႉ ဢဝ်ပေႃႈဢဝ်မႄႈပၢႆႈပႅတ်ႈ ပၢႆႈပႅတ်ႈတီႈတီႈ ဝၢၼ်ႈၵေႃႈႁၢမ်း ႁၢမ်းၵႂႃႇတီႈတီႈ။ ဢၼ်ၼႆႉ ၵူၼ်းလူင်တႆး လူဝ်ႇလႆႈထတ်းသၢင်တူၺ်း ၶႃႈႁၼ် ႁႂ်ႈတူၺ်းပိူၼ်ႈလႄႈတူၺ်းႁဝ်း တူၺ်းၶိူဝ်းႁဝ်းလႄႈၶိူဝ်းပိူၼ်ႈ ပိူၼ်ႈပႅတ်ႈၵၼ်ၼႃႇၼႆႉ ၵူၼ်းမိူင်းၵူၼ်းတႆးၼေႃႈ ပိူၼ်ႈပၢႆႈ ပိူၼ်ႈႁႅင်းပႅတ်ႈၵၼ်ဝႃႈၼၼ်။ ဢၼ်ၶႂ်ႈၸွႆႈၵေႃႈမီးယူႇ ၵူၺ်းၵႃႈ ဢၼ်ပၢႆႈလႄႈ လီမိူဝ်ႇလီၸၢၼ်ႈၼႆႉ ပၢႆႈပေႃးလီမိူဝ်ႇလီၸၢၼ်ႈ မၼ်းၶႂ်ႈႁႅင်းဢဝ်ၵူၼ်းၼႃႇ။ တႄႉဝႆႉ ၶႂ်ႈၸွႆႈၶိုၼ်းတပ်ႉသိုၵ်း ဝႃႈမၼ်းႁဵတ်း ၵႃႈပုၼ်ႈမႃးၼႆႉ မၼ်းလႆႈၸႂ်ယႂ်ႇလူး။ ႁၼ်ယဝ်ႉၵေႃႈ မၼ်းႁဵတ်းသင်ပၼ်ႁႆးဢႃႈ ႁဵတ်းသင်ပၼ်ႁႂ်ႈ ပုၼ်ႈတႃႇတႆး ပေႃးလွတ်ႈၽေးလႆႈဢႃႈ ပဵၼ်ၸိူင်ႉၼၼ်။ ၸင်ႇဝႃႈ ၼႆႉသိုၵ်းတႆးႁဝ်းၶႃႈၼႃႇ ဢၼ်ၼႆႉပဵၼ် ဢၼ်တီႈလွင်ႈၸဝ်ႈၸုပ်ႇလႄႈ ထတ်းသၢင်တူၺ်း ၸိူဝ်းႁဵတ်းသိုၵ်းႁဵတ်းသိူဝ် ၸိူဝ်းမီးတၢင်းႁူႉတၢင်းႁၼ် ၵူၼ်းလူင်ၸိူဝ်းၼႆႉၵေႃႈၼႃႇ ငၢၼ်းၵူၼ်းဢွၼ်ႇၼႆႉ ၶႃႈၵေႃႈဝႃႈ ပဵၼ်ၼႃႈတီႈၶဝ် တွင်ႈၺွပ်းၵႂႃႇလူးၼေႃႈ။ မၼ်းမီးတႃႇတေတႅပ်းတတ်းသဵၼ်ႈၸႂ်လႆႈ ၶႃႈၵေႃႈႁူႉ။ ဢၼ်ၼႆႉ ၼႆႉလၢတ်ႈထိုင်ၵူၼ်းလူင်မၼ်း ဝႃႈသူၸဝ်ႈလူဝ်ႇလႆႈဝူၼ်ႉထိုင်လွင်ႈၸိူဝ်းၼႆႉၽွင်ႈ ၵွပ်ႈပိူဝ်ႈ တႆးႁဝ်းဝၼ်းမိူဝ်ႈၼႆႉ ဢေႇလူင်း ဢေႇလူင်း ၼႂ်းမိူင်းတႆးႁဝ်းၼႆႉၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽၢၵ်ႇထိုင်ၵူၼ်းလူင်ၼႆႉၶႃႈ။ မႂ်ႇသုင်ၶႃႈ။